ၶမ်ႈၼႆႉပဵၼ်ပွႆးတဵၼ်း ဝၢၼ်ႈပဵင်းလူင်ၼႆၶႃႈဝႃႈ၊ ဝၢၼ်ႈပဵင်းလူင် อำเภอเวียงแหง จังหวัดเชียงใหม่ ၼႆဝႃႈ။ မႃးထၢႆႇၽၢပ်ႈသူတ်းသူတ်းၼႆၼေႃႈ။ ဢွၼ်ၵၼ်ပႆ ၶႅမ်ႉၶႅမ်ႉ လီလီငၢမ်းငၢမ်းၶႃႈ။ ဝၢၼ်ႈလႂ်ပဵၼ်ဝၢၼ်ႈလႂ်ၵေႃႈ ဢမ်ႇႁူႉၶႃႈၼႃႈ။ လွင်ႈပႃးၼႆႉ ၼမ်ႉၵႄႈ ၸႂ်ႈ။ ပွႆးတဵၼ်းၼႆႉဝႃႈ ၶမ်ႈၼႆႉပွႆးတဵၼ်းၼႃႇ၊ ပွႆးသလၢၵ်ႇတႄႉ ယဝ်ႉၵႂႃႇမိူဝ်ႈၵၢင်ဝၼ်းၼႃႇ။ ၵူၺ်းၵႃႈ ၶမ်ႈၼႆႉပဵၼ်ပွႆးတဵၼ်း ဝၢၼ်ႈပဵင်းလူင်ၼႆဝႃႈ၊ อำเภอเวียงแหง จังหวัดเชียงใหม่ ၼႆၶႃႈ။ လႆႈမႃးၶဝ်ႈပွႆး မၼ်းၵေႃႈလႆႈသူတ်းပီၼိုင်ႈၼႆၼေႃႈ။ လႄႈ ၽူႈၵေႃႈ တမ်းတေဢွၵ်ႇၶၢဝ်းတၢင်းၼႆႉ သႂ်ႇယဝ်ႉဝႃႈ။ မႃးလႄႈ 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 မႃးလႄႈ။ ဢေႈ ၸဝ်ႈပီႈ ဝႃႈလႃႈ ႁူင်းၼမ်ႉၶႅင်ဢႃႈ မႆႈၼႃႇဢေႈ။ မႃးတူၺ်းပွႆးၼႆႉလူးဢႃႈ။ ဢလူဝ်း လီၵျေႃႇ လီမူၼ်ႈ လီသိူဝ်း လီပျေႃႇဢႃႈ။ ဝႃႈလႃႈ ၵွင်ႈၵႆႇယူႇၼႃႇ။ ၼၼ်ႉ ၼႆႉၼႃႇ ၵေႃႈၶွင်သႅင် ၵမ်းၵေႃႈ ပေႃးထၢႆႇယဝ်ႉၵၼ်ယဝ်ႉၼႆ ႁဝ်းတေၵႂႃႇၼႂ်းပွႆးၼႆၶႃႈၼေႃႈ၊ ၵႂႃႇၼႂ်းပွႆး ၶမ်ႈၼႆႉ တွင်ႈပိူၼ်ႈလဵၼ်ႈသတိၵ်ႉသျူဝ်းၼႆ။ ဢီႈၶႃႈ ဢီႈၶႃႈ လႅပ်ႈၽႅဝ်ၼႂ်းပွႆးဢဝ်ၶႃႈယဝ်ႉ။ ပၢမ်ႇမူတ်းယဝ်ႉၼႃႇ။ ႁႃႉ တိုၵ်ႉမီးတၢင်းၸုမ်းဢေႈ ဢၢႆႈပူၼ်ႉ။ တဵၼ်းၼႆႉၵႂႃႇၼႆႉ ပၼ်ၼႆႉ ၵိုၵ်းၵူၼ်းၵၢင်ၵၼ်ၼႆႉၼေႃႈ။ ဢလူဝ်း ဢိူၺ်း တႄႉ ပိူၼ်ႈမွၵ်ႇပိူၼ်ႈၵူႈ တႄႉၶိုၼ်ႈၵျွင်း တူၵ်းသူး ဢမ်ႇတႄႉ တူၵ်းသူး ဝႃႈလႃႈ ယၢင်ႇၼႆဝႃႈ။ မဝ်းလဝ်ႈ ပွႆးတဵၼ်း ဢူဝ်ႈ မူၼ်ႈၼႃႇ။ ၵႂႃႇ ၸၢႆး ပဵၼ်ၸၢႆးလႄႈၼႃႇ။